မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၵူၼ်းၶဝ်ႈႁဵတ်းၵၢၼ်တီႈၵဵင်းႁၢႆး ထုၵ်ႇၺႃးတီႉၺွပ်းၵုမ်းတူဝ် ယွၼ်ႉၵွပ်ႈပိူဝ်ႈဝႃႈ ဝတ်းဝႂ်ဢမ်ႇတဵမ်ထူၼ်ႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ပၢင်တိုၵ်းတၢင်းပွတ်းတွၼ်ႈလႅၼ်လိၼ်ၼႆႉ ပဵၼ်ႁႅင်းလႄႈ ဢၼ်မီးၽႅၼ်ဝႃႈတေပိုတ်ႇလၢၼ်ႇ ဢၼ်ဝႃႈၼၼ်ႉၵေႃႈ ဢမ်ႇပႆႇပဵၼ်ယဝ်ႉၼႆၶႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ၶွမ်ႇပၼီႇၼၢႆႇၵီႇၼႆၶႃႈၼေႃႈ ပိုၼ်ၽၢဝ်ႇပူတ်းဢွၵ်ႇၽူႈႁၢပ်ႇၵၢၼ်တင်းၼမ်။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈၵူတ်ႇထတ်းထူပ်းႁၼ်ၵူၼ်းႁဵတ်းၵၢၼ်ဢမ်ႇၸွမ်းမၢႆမီႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ၸႄႈတွၼ်ႈၵဵင်းႁၢႆး လႆႈႁူမ်ႈၵၼ်သေၵေႃႈ ၶဝ်ႈၵူတ်ႇထတ်းၶူင်းၵၢၼ်ႁဵတ်းၼိူဝ်ႉသူမ်ႈတီႈၼိုင်ႈ ဢၼ်မီးဝႆႉယူႇတီႈ ဢိူင်ႇဝၢၼ်ႈတူႇ ၸႄႈဝဵင်းမိူင်း ၸႄႈတွၼ်ႈၵဵင်းႁၢႆး။ ယွၼ်ႉဝႃႈ ဢွၼ်ၼႃႈၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈၵူၼ်းမိူင်း ပေႃးယဝ်ႉၵေႃႈ မီးလွင်ႈပိုၼ်ၽႄႈ ၶလိပ်ႉဝီႇတီႇဢူဝ်ႇဝႃႈ ၶႅပ်းႁၢင်ႈဝႃႈ ၸိူဝ်းၼႆႉ ၶိုၼ်ႈၼိူဝ်သိုဝ်ႇတူင်ႇၵူၼ်း သိုဝ်ႇဢွၼ်ႊလၢႆႊၼၼ်ႉၼႃႇၼေႃႈ ဝႃႈမီးႁႅင်းၵၢၼ် မီးၵူၼ်းၼွၵ်ႈမိူင်း ပိူင်လူင်မၼ်းၼႆႉတႄႉၵေႃႈ ပဵၼ်ၵူၼ်းမိူင်းႁူမ်ႈတုမ် ၶဝ်ႈမႃးႁဵတ်းၵၢၼ် ၶဝ်ႈမႃးႁဵတ်းၵၢၼ်သေၵေႃႈၼႆ လႆႈၶဝ်ႈမႃးပႃးၼႂ်းပိုၼ်ႉတီႈႁိူၼ်းယေး ၵူၼ်းဝၢၼ်ႈဢၼ်ယူႇႁိမ်းႁွမ်းၵၼ် လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉ ႁဵတ်းၸိူင်ႉၼႆဢေႃႈ။ ၵူၼ်းဝၢၼ်ႈၶဝ်ၵေႃႈ မီးလွင်ႈမႆႈၸႂ်ဝႃႈ တေၸၢင်ႈတိုၵ်ႉၶိုၵ်ႉတေႃႇၶူဝ်းၶွင်ငိုၼ်းၶမ်းလႄႈ လွင်ႈႁူမ်ႇလူမ်ႈႁႃႉ ႁဵတ်းၸိူင်ႉၼႆ။ ၵမ်းၼႆႉ ပိူၼ်ႈၵေႃႈလႆႈပွင်ႇလႅင်းၵႂႃႇတီႈၽူႈမီးပုၼ်ႈၽွၼ်းၶဝ် ၽိူဝ်ႇဝႃႈလႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ ပိူၼ်ႈၵေႃႈလႆႈလူင်းပိုၼ်ႉတီႈၵူတ်ႇထတ်းတီႈႁူင်းၵၢၼ် ႁူင်းငၢၼ်းဢၼ်ၼႆႉၼႆၶႃႈဢေႃႈ။ လႆႈႁူႉဝႃႈ ႁူင်းၵၢၼ်ဢၼ်ၼႆႉ ၸၢင်ႈဝႆႉၵူၼ်းႁဵတ်းၵၢၼ် မီးတင်းပီႈၼွင်ႉၵူၼ်းထႆးလႄႈ ၵူၼ်းၼွၵ်ႈမိူင်းယူႇတင်းၼမ်ၶႃႈ။ ၵမ်ႈၼမ်တႄႉၵေႃႈ မီးဝတ်းမီးဝႂ်ၵၼ်ယူႇ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈ ႁူပ်ႉထူပ်းႁၼ်ၼၢင်းယိင်းၵေႃႉၼိုင်ႈ ဢႃႇယု 19 ပီ ပဵၼ်ၵူၼ်းမိူင်းႁူမ်ႈတုမ်ၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းသေၵေႃႈ လႆႈႁူႉဝႃႈ မၼ်းၼၢင်းၼႆႉ ႁဵတ်းၵၢၼ်လူၺ်ႈတီႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် ပေႃးယဝ်ႉၵေႃႈ ယူႇၼႂ်းမိူင်းၼႆႉၵေႃႈ ဝတ်းဝႂ်တႃႇတေယူႇၵေႃႈ မၼ်းမူတ်းယဝ်ႉၼၼ်ႉၶႃႈၼႃႇၼေႃႈ။ မူတ်းၵႂႃႇၼႆႉ မွၵ်ႈ 144 ဝၼ်း ၸိူင်ႉၼႆ လူးၵွၼ်ႇၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်မၼ်းၼၢင်းၼႆႉ သူင်ႇၵႂႃႇတီႈႁူင်းပလိၵ်ႈသေ တေၶပ်းၶိုင်ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ထႆး PBS တၢင်ႇဝႆႉၼႆၶႃႈ။ ၶၢဝ်ႇႁူဝ်ၼႆႉ မၼ်းပၼ်တွၼ်ႈသွၼ်သင်ၸိူင်ႉႁိုဝ်ၼႆ မိူဝ်ႈဝႃႈႁဝ်းၶႃႈၵႂႃႇႁဵတ်းၵၢၼ်ၼႆၶႃႈၼေႃႈ ပေႃးဝႃႈႁဝ်းၶႃႈတေၶဝ်ႈၵႂႃႇ ၶၢမ်ႈၵႂႃႇၼႂ်းဝဵင်းပိူၼ်ႈႁႃႉ ၼႂ်းပိုၼ်ႉတီႈပိူၼ်ႈႁႃႉၼႆ ယႃႇပေလႃႈလီႈႁဵတ်းၶႃႈၼေႃႈ ပီႈၼွင်ႉၶႃႈ။ မၼ်းပိူၼ်ႈၵျိူၵ်ႈၵူၺ်းဢမ်ႇၵႃးၼႆ ပိူၼ်ႈၸၢင်ႈတိူင်ႇလၢတ်ႈ ၸိူင်ႉၼင်ႇဝႃႈၼၼ်ႉယဝ်ႉၼႆၶႃႈ။ မိူဝ်ႈဝႃႈႁဝ်းၶႃႈတေၶဝ်ႈၵႂႃႇၼႂ်းဝၢင်းႁိူၼ်းပိူၼ်ႈႁႃႉ ၼႂ်းပိုၼ်ႉတီႈပိူၼ်ႈႁႃႉၼႆ ဢမ်ႇဝႃႈၵႂႃႇႁဵတ်းသင်ၵေႃႈယဝ်ႉ ဢမ်ႇဝႃႈတေၸမ်ၵၼ်ၵူၺ်းၼႆၵေႃႈယဝ်ႉၼႆ ႁဝ်းလူဝ်ႇလႆႈယွၼ်းၶႂၢင်ႉၵွၼ်ႇ ၸိူင်ႉၼႆၼေႃႈ။ ပေႃးဢမ်ႇၸိူင်ႉၼၼ်တႄႉၵေႃႈ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးပိူၼ်ႈတိူင်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ် ၸိူင်ႉၼင်ႇဝႃႈၼၼ်ႉယဝ်ႉၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈ ပီႈၼွင်ႉၶႃႈ မၢင်ၸိူဝ်းတေမီးၵႂၢမ်းထၢမ်ဝႃႈ မၼ်းၼၢင်းၼႆႉ ၺႃးဢဝ်တၢင်းၽိတ်းဝႃႈ လူၺ်ႈလွင်ႈႁဵတ်းၵၢၼ် ဢမ်ႇမီးဝႂ်ၶႂၢင်ႉ ပေႃးယဝ်ႉၵေႃႈ ဝႂ်ၶႂၢင်ႉယူႇၼႂ်းမိူင်း ဢႃႇယုမၼ်းမူတ်းၼႆ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၶႂ်ႈမီးတီႈပွင်ႇဝႃႈ ႁႅင်းၵၢၼ်ဢၼ်ၶဝ်ႈမႃးႁဵတ်းၵၢၼ်တီႈၼႂ်းမိူင်းထႆးၼၼ်ႉၶႃႈၼႃႇ မၼ်းတေလႆႈမီးပပ်ႉၶၢမ်ႈမိူင်းၶႃႈၼေႃႈ တေလႆႈမီးဝီႇသႃႇၸိူင်ႉၼႆ မိူၼ်ၸိူင်ႉၼင်ႇဝႃႈ ဝီႇသႃႇၼႆႉ လႆႈၶႂၢင်ႉယူႇလၢႆဝၼ်း ၸိူင်ႉၼႆၼၼ်ႉၶႃႈၼႃႇ။ ပေႃးဝႃႈ ဝီႇသႃႇၼႆႉ မၼ်းဢႃႇယုမၼ်းမူတ်းၵႂႃႇယဝ်ႉၼႆၵေႃႈ မၼ်းပွင်ႇဝႃႈ ဢၼ်ၶႂၢင်ႉတႃႇတေယူႇၼႂ်းမိူင်းၼႆႉ မၼ်းသဵင်ႈမူတ်းၵႂႃႇယဝ်ႉ ၸိူင်ႉၼႆ။ ၵမ်းၼႆႉ တႃႇတေႁဵတ်းၵၢၼ်သမ်ႉၼႆ တေလႆႈၵႂႃႇယွၼ်းဝႂ်ၶႂၢင်ႉႁဵတ်းၵၢၼ်ထႅင်ႈ။ မၼ်းပဵၼ်ဝႆႉႁဵတ်းၼႆၼႆႉ ႁႅင်းၵၢၼ်ၼိုင်ႈၵေႃႉၼႆႉ မၼ်းၵေႃႈလူဝ်ႇလႆႈမီးဝႂ်ပဵၼ်လၢႆမဵဝ်း ႁဵတ်းၸိူင်ႉၼႆၶႃႈၼႃႇ ပီႈၼွင်ႉၼႃႇ။ မိူၼ်ၼင်ႇ ပီႈၼွင်ႉႁႅင်းၵၢၼ် ဢၼ်ပိူၼ်ႈႁဵတ်းၵၢၼ်ယူႇဝႆႉတီႈမိူင်းထႆးၼႆႉ တေမီးဝႂ်ပပ်ႉၶၢမ်ႈမိူင်း ပၢတ်ႉသ်ပွတ်ႉ ဝီႇသႃႇ ဝႂ်ႁဵတ်းၵၢၼ် တႃႇတေႁဵတ်းလႆႈဝႂ်ႁဵတ်းၵၢၼ်ၼၼ်ႉၵေႃႈ သမ်ႉတေလႆႈၵႂႃႇၵူတ်ႇထတ်းပၢႆးယူႇလီ တေလႆႈမီးပႃးဝႂ်ႁပ်ႉႁွင်းပၢႆးယူႇလီဝႃႈ ၸိူင်ႉၼႆ ႁဵတ်းၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မိူဝ်ႈပူၼ်ႉမႃးၼႆႉၼေႃႈ ႁဝ်းၶႃႈၵေႃႈလႆႈႁၼ်ၶၢဝ်ႇဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ႁၢင်ႈႁႅၼ်းတေပိုတ်ႇလၢၼ်ႇယဝ်ႉၼႆ ပွင်ႇဝႃႈ ပႆႇပဵၼ်ၼႆဝႃႈၼႆ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သၢႆငၢႆငဝ်းလၢႆး ပၢင်တိုၵ်းဝူင်ႈၵၢင် သိုၵ်းယၢင်း KNU လႄႈ တင်းၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉၼႆ မိူၼ်ႁၢင်ႈဝႃႈ တိူဝ်းႁႅင်းမႃး ႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ တူၺ်းမိူၼ်ၼင်ႇဝႃႈ ဢဵၼ်ႁႅင်းသိုၵ်းမၢၼ်ႈၶဝ် တၢင်းပွတ်းတွၼ်ႈၼၼ်ႉၼႆႉ မိူၼ်ႁၢင်ႈဝႃႈ ဢူၼ်ႈဝႆႉ ၸိူင်ႉၼႆၼႃႇ။ ပဵၼ်သမ်ႉဝႃႈ တေမီးလွင်ႈပိုတ်းတိုၵ်းတၢင်းၵၢင်ႁၢဝ်ႁႃႉ ၸႂ်ႉတင်းတရူၼ်းဝႃႈ ၸႂ်ႉတင်းႁိူဝ်းမိၼ်ဝႃႈ ၸိူင်ႉၼႆ မႃးလၢႆမိုဝ်ႉလၢႆဝၼ်းၼႆၶႃႈၼႃႇ တီႈတပ်ႉပၢင်သဝ်း ထီးသႃးလေႇ ၸိူင်ႉၼႆၶႃႈဢေႃႈ။ တေႃႇၼႃႈၵၼ်တင်း ဢိူင်ႇဝႃႇလႄႇ ၸႄႈဝဵင်းၽွတ်ႉၽႃႉ ၸႄႈတွၼ်ႈတၢၵ်ႇၶႃႈ။ ၵူၺ်းၵႃႈဝႃႈ ဢမ်ႇၵႅတ်ႇၵင်ႈလႆႈ ဢဵၼ်ႁႅင်းၾၢႆႇသိုၵ်းယၢင်းၶဝ်ၼႆၶႃႈၼေႃႈ။ တၢင်းၾၢႆႇသိုၵ်းယၢင်းၶဝ်ၼႆႉၵေႃႈ လႆႈၶဝ်ႈၵႂႃႇၼႂ်းပိုၼ်ႉတီႈတီႈၼၼ်ႈ လႆႈၶဝ်ႈၵႂႃႇယိုတ်းဢဝ်ပိုၼ်ႉတီႈတီႈၼၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈႁဵတ်းႁႂ်ႈၽွင်းယၢမ်းမိူဝ်ႈလဵဝ်ၼႆႉ တၢင်းၾၢႆႇ KNU ၶဝ်ၼႆႉၵေႃႈ ၸၢင်ႈၶဝ်ႈၵႂႃႇယိုတ်းပိုၼ်ႉတီႈထီႇသၢတ်ႇလႄႇၼၼ်ႉ လႆႈၶႂ်ႈဝႃႈတင်းမူတ်းယဝ်ႉၼႆၶႃႈ။ ပေႃးယဝ်ႉၵေႃႈ လႆႈပိုၼ်ၽႄႈပႃး ၶႅပ်းႁၢင်ႈတီႈဢၼ်ယိုတ်းဝႆႉ ၶိူင်ႈၵွင်ႈၵၢင်ႇ မႃးမိူဝ်ႈၸိုၼ်းယၢမ်းၶွင် ၶွင်ႇသီႇသိုၵ်းမၢၼ်ႈၶဝ် တီႈတပ်ႉပၢင်သဝ်းတီႈၼႆႈၼႆႉ တင်းၼမ်တင်းလၢႆၼႆၶႃႈဢေႃႈ။ ပေႃးယဝ်ႉၵေႃႈ လႆႈႁူႉဝႃႈ လွင်ႈပိုတ်ႇတိုၵ်းဢၼ်ၵိူတ်ႇၶိုၼ်ႈၼၼ်ႉၼႃႇ ႁဵတ်းႁႂ်ႈတင်းသွင်ၾၢႆႇၼႆႉၵေႃႈ လႆႈလူႉလႆႈသုမ်း ဢဵၼ်ႁႅင်းသိုၵ်းမိူၼ်ၵၼ်။ ဢထိၵမၼ်းတႄႉၵေႃႈ ၾၢႆႇသိုၵ်းမၢၼ်ႈၶဝ်ၶႃႈၼေႃႈ ၵေႃႈတိူဝ်ႉၶိူၵ်ႈႁႅင်း ယွၼ်ႉၵွပ်ႈပိူဝ်ႈဝႃႈ ၸိူဝ်းၶဝ်ၼၼ်ႉ ဢမ်ႇၸၢင်ႈထႅမ်ဢဵၼ်ႁႅင်းသိုၵ်းၶဝ်ႈမႃးၼႂ်းပိုၼ်ႉတီႈၼႂ်းပၢင်တိုၵ်းၼၼ်ႉလႆႈ ၸိူင်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်း တၢင်းမိူင်းထႆးၼႆႉၵေႃႈ လၢတ်ႈဝႃႈ လွင်ႈပိုတ်ႇတိုၵ်းဝူင်ႈၵၢင် တင်းသွင်ၾၢႆႇ ဢၼ်ၵိူတ်ႇၶိုၼ်ႈၼႆႉသေ ပဵၼ်လွင်ႈတၢင်းဢၼ်ႁဵတ်းႁႂ်ႈတၢင်းၾၢႆႇမိူင်းႁူမ်ႈတုမ်ၶဝ်ၼၼ်ႉ ယင်းဢမ်ႇပႆႇၸၢင်ႈပိုတ်ႇလၢၼ်ႇလႅၼ်လိၼ် တီႈၶူဝ်မိုတ်ႈၵိုဝ်း မၢႆ 2 လႆႈၼႆၶႃႈဢေႃႈ။ ယွၼ်ႉဝႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ၶဝ်ယင်းဢမ်ႇပႆႇၸၢင်ႈၵုမ်းၵမ် သဵၼ်ႈတၢင်းလူင်သၢႆဢေးသျႃး 1 ဢၼ်လုၵ်ႉတီႈဝဵင်းမျႃႉဝတီႇ ၵႂႃႇတီႈၵေႃႉၵရဵၵ်ႈၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်သဵၼ်ႈတၢင်းလမ်ႇလူင် ၼႂ်းၵၢၼ်တေႃႉသူင်ႇၵုၼ်ႇၵႃႉ တၢင်းၶၢႆဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပိုၼ်ႉတီႈဢၼ်ဝႃႈမႃးၼႆႉၵေႃႈၼႆ ယင်းတိုၵ်ႉယူႇၼႂ်းၵၢၼ်ၵုမ်းၵမ်လုမ်းလႃး တူၺ်းထိုင်ၶွင်ၾၢႆႇသိုၵ်းယၢင်းၶဝ်ယူႇ ၸိူင်ႉၼႆဢေႃႈ။ လိူဝ်သေၼၼ်ႉၵေႃႈ တၢင်းပွတ်းတွၼ်ႈလႅၼ်လိၼ် တီႈမႄႈႁွင်ႈသွၼ်ၵေႃႈ မီးလွင်ႈပိုတ်ႇတိုၵ်းၵၼ်ဝူင်ႈၵၢင် ၶွင်ႇသီႇသိုၵ်းမၢၼ်ႈ လႄႈတင်းသိုၵ်းယၢင်းလႅင် KNLA ၼႂ်းပိုၼ်ႉတီႈဝဵင်းလူႇသေႃးၼႆဢေႃႈ။ ယဝ်ႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃး မိူဝ်ႈဝႃးမိူဝ်ႈသိုၼ်းၼႆႉ ႁဝ်းၶႃႈၵေႃႈလႆႈထွမ်ႇၵႂႃႇၶႃႈၼေႃႈ ဝႃႈတၢင်းၾၢႆႇသိုၵ်းယၢင်းၶဝ်ၼႆႉ ယိုတ်းလႆႈတပ်ႉပၢင်သဝ်းဢၼ်လမ်ႇလူင် ၶွင်ၶွင်ႇသီႇသိုၵ်းမၢၼ်ႈ ၼၼ်ႉတႄႉၵေႃႈ ပဵၼ်တပ်ႉပၢင်သဝ်း ၵႃႇပေႃးထူး ႁူမ်ႈပႃးထႅင်ႈ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဝႃႈသင်ဝႃႈ ၸိူဝ်းၼႆႉ တင်းၼမ်တင်းလၢႆၼႆၶႃႈဢေႃႈ။ လႆႈႁူႉဝႃႈ တပ်ႉပၢင်သဝ်း ၵႃႇပေႃးထူး တီႈၼႆႈၼႆႉၼႆ မၼ်းမီးဝႆႉယူႇတီႈၼႂ်းပိုၼ်ႉတီႈ မိူင်းတလေႃးၶႃႈ ဝူင်ႈၵၢင် မိူင်းၽႃပုၼ်ႇ လႄႈတင်း ၵႃႇမႃႇမၢဝ်ႇ ၼႆဢေႃႈ။ တေလႆႈဝႃႈပဵၼ်ပိုၼ်ႉတီႈလမ်ႇလူင်ၵေႃႈဝႃႈလႆႈ ၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ သၢႆငၢႆငဝ်းလၢႆးပၢႆးမၢၵ်ႈမီး လုၵ်ႈလုမ်ႈၾႃႉၵေႃႈ ဢမ်ႇပေႃးၶႂ်ႈလီၼႆၶႃႈၼေႃႈ။ ၼၢႆးၵီႇၶႃႈ သင်ႇပူတ်းၽူႈႁၢပ်ႇၵၢၼ်ၼႆႉ 1,400 ၵေႃႉ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶွမ်ႇပၼီႇၼၢႆးၵီႇ ႁၢင်ႈႁႅၼ်းတီႈတေပူတ်းဢွၵ်ႇၽူႈႁၢပ်ႇၵၢၼ်ၼႆႉ မွၵ်ႈ 1,400 ၵေႃႉၼႆၶႃႈ။ ၵူၼ်းႁဵတ်းၵၢၼ် 1,400 ၵေႃႉၼႆႉၵေႃႈ ႁပ်ႉၼႃႈတီႈပုၼ်ႈၽွၼ်းဝႆႉယူႇ လၢႆလၢႆတီႈ တူဝ်ႈတၢင်းလုၵ်ႈလုမ်ႈၾႃႉလူင်ၼႆႉၼႆဢေႃႈ။ ပိူဝ်ႈတႃႇလူတ်းယွမ်းလွင်ႈငိုၼ်းၸႂ်ႉၸၢႆႇ ပေႃးယဝ်ႉၵေႃႈ မီးလွင်ႈပဵၼ်ပၢႆးလႅၵ်ႈလၢႆႈ ၶူင်းသၢင်ႈဝႃႈသင်ဝႃႈ ၸိူဝ်းၼႆႉၼႆၶႃႈ။ ၾၢႆႇၼိုင်ႈၼႆ ၶွမ်ႇပၼီႇၶဝ်ၼႆႉၵေႃႈ ႁူပ်ႉထူပ်းၺႃးလွင်ႈၶွင်ႉၶမ် လွင်ႈၶၢႆဢွၵ်ႇၼႆႉ မၼ်းဢမ်ႇပေႃးႁိူင်းမိူၼ်ၸိူင်ႉၼင်ႇမိူဝ်ႈၵႃႈၵွၼ်ႇပူၼ်ႉမႃး မၼ်းၶႂ်ႈသဝ်းငဝ်ဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးလၢတ်ႈသိုဝ်ႈသိုဝ်ႈၵေႃႈ မၼ်းဢမ်ႇပေႃးၶၢႆလီၼႆၼၼ်ႉၼႃႇၼေႃႈ။ လွင်ႈပိုၼ်ၽၢဝ်ႇပူတ်းဢွၵ်ႇၽူႈႁၢပ်ႇၵၢၼ်ၼႆႉ ပွၵ်ႈၵမ်းၼႆႉၼႆႉ တေၸၢင်ႈတိုၵ်ႉၶိူၵ်ႈၵူၼ်းႁဵတ်းၵၢၼ် ဢၼ်မီးဝႆႉယူႇတီႈဢမေႇရိၵႃႇၼိူဝ် ဢေးသျႃး လႄႈတင်း ယူးရူပ်ႉၶႃႈ။ ပိူင်လူင်မၼ်းၼႆႉတႄႉၵေႃႈ ပဵၼ်ၵူၼ်းႁဵတ်းၵၢၼ်ဢၼ်ႁပ်ႉဝႆႉၾၢႆႇထႅၵ်ႉၼူဝ်ႇလူဝ်ႇၵျီႇ ႁဵတ်းၸိူင်ႉၼႆဢေႃႈ။ လွင်ႈပူတ်းဢွၵ်ႇၽူႈႁၢပ်ႇၵၢၼ်ၼႆႉ ပွၵ်ႈၵမ်းၼႆႉ တေလႆႈဝႃႈပဵၼ်ပွၵ်ႈၵမ်းထီႉသွင်ယဝ်ႉၶႃႈၼႃႇ။ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆႉၵေႃႈ တၢင်းၾၢႆႇၶွမ်ႇပၼီႇၼႆႉ လႆႈပူတ်းၵႂႃႇၽူႈႁၢပ်ႇၵၢၼ်ၼႆႉ 775 ၵေႃႉ မိူဝ်ႈလိူၼ်ထူၼ်ႈထီႉ 1 တီႈပူၼ်ႉမႃး ႁဵတ်းၼႆဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၶွမ်ႇပၼီႇၼႆႉၵေႃႈ လႆႈႁိပ်ႈၼႅတ်ႈဢဝ် ၶိူင်ႈၸႂ်ႉၶူဝ်းတိုဝ်း ဢၼ်ထႅၵ်ႉၼူဝ်ႇလူဝ်ႇၵျီႇ ဝႃႈသင်ဝႃႈ ၸိူင်ႉၼႆၶႃႈ ၶဝ်ႈမႃးၸႂ်ႉၼႂ်းၼႃႈၵၢၼ်တၢင်းငၢၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆၼႆဢေႃႈၶႃႈ။ ၶေႃႈမုၼ်းတွၼ်ႈၼႆႉၼႆႉ ၶႃႈၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ The Standard တၢင်ႇဝႆႉၼႆၶႃႈ။ ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ သၢႆငၢႆငဝ်းလၢႆးလုၵ်ႈလုမ်ႈၾႃႉ ၽွင်းယၢမ်းမိူဝ်ႈလဵဝ်ၼႆႉ လမ်းၸွမ်းပေႃးဢမ်ႇၶႂ်ႈတၼ်းၶိုၼ်းယဝ်ႉၶႃႈၼႃႇ။ မိူဝ်ႈဢမ်ႇလၢႆပီပူၼ်ႉမႃးၼႆႉ ပီႈၼွင်ႉၶႃႈ ၸွင်ႇယၢမ်ႈငိၼ်းၶႃႈ ၵူၼ်းၵေႃႉတီႈဢၼ်ႁဵၼ်းၾၢႆႇထႅၵ်ႉၼူဝ်ႇလူဝ်ႇၵျီႇလႄႈ မီးၼမ်ႉၵတ်ႉၾၢႆႇထႅၵ်ႉၼူဝ်ႇလူဝ်ႇၵျီႇၼႆႉ တိူဝ်းႁႃၵၢၼ်ႁႃငၢၼ်းငၢႆႈၼႃႇ ငိုၼ်းလိူၼ်ၵေႃႈသုင်ၼႃႇၼႆ ပိူၼ်ႈဢုပ်ႇဢူဝ်းၵၼ်ႁဵတ်းၸိူင်ႉၼႆ ၸွင်ႇမႅၼ်ႈႁႃႉ။ မိူဝ်ႈလဵဝ်ၼႆႉ ၸိူဝ်းဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼမ်ၵေႃႈ ပဵၼ်ၵူၼ်းတီႈဢၼ်ႁဵတ်းၼႃႈတီႈပုၼ်ႈၽွၼ်းၾၢႆႇထႅၵ်ႉၼူဝ်ႇလူဝ်ႇၵျီႇ ၾၢႆႇၼႃႈၶူမ်းၼႃႈၶွမ်း ႁၢင်ႈႁဵတ်းၸိူင်ႉၼႆၼႆၶႃႈ ဝႃႈၼႆၼႃႇ။ ယွၼ်ႉၵွပ်ႈပိူဝ်ႈႁၢင်ႈၼႆ ယွၼ်ႉဝႃႈပိူၼ်ႈဢဝ် AI မႃးတႅၼ်းၼႆၼၼ်ႉယဝ်ႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇငၢဝ်းႁူဝ်လႂ်တွၼ်ႈလႂ် တီႈဝႃႈမၼ်းတႅၵ်ႇလႅင်းလႄႈ ၸိူင်ႉၼႆ ထၢမ်မႃးလႆႈၶႃႈၼႃႇ။ မၢင်ပွၵ်ႈမၢင်လႂ် မၼ်းမီးလွင်ႈၶွင်ႉလွင်ႈၶမ်ၼႆၵေႃႈ ယွၼ်းၼွမ်းၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။